ၵႂႃႇလႆႈၼႆ။ ၵဝ်ၸိၼ်းမၢဝ်ႇၵေႃႈဝႆႉတီႈပုၼ်ႉၼႄႇ မၼ်းမႃးပႂ်ႉႁိုင်ၼႃႇယူႇၼႆ။ ဢႃႈ မၼ်းမၢဝ်ႇႁႂ်ႈႁႃႉ။ ၵႃႈၼၼ်ႉၵႄႈႁဝ်း ၵႃႈတီႈမိူၼ်မႂ်းမီးၸူႉပွင်ႇလႄႈ။ သူတ်ႇဝႃႈ သူတ်ႇဝႃႈမႂ်း။ ဢိူဝ်ႈ ၵႂႃႇလႄႈ ၵႂႃႇလႄႈ။ ဢိူဝ်ႈ ၸိၼ်းမၢဝ်ႇ။ ၵႂႃႇ။ တိုၵ်ႉမီးမၢဝ်ႇမႃး ၵေႃႉငႄႈမႃး သမ်ႇမႅၼ်ႈတေႃႇၵဝ်ၼႃႇ။ မၼ်းတေႁူႉလွင်ႈၵဝ်လႄႈ ၵွပ်ႈၵွၼ်ႇ ၵဝ်ၵႆႉၶိုင်ၵၢၼ်ၼႆႉ။ သူပႂ်ႉႁိုင်ၼႃႇယဝ်ႉ။ တၢၼ်ႇမၼ်းၼၼ်ႉၼႃႇ ႁိုင်မႃးႁိုင်။ ဢိူဝ်ႈ ဢၼ်ၼႆႉ ႁႃႉ ယႃႇမႂ်းမႃးမီးၵၼ်ၼႆ ၼႆႉ ၽူဝ်မႂ်းတင်းလုၵ်ႈမႂ်း ပႆႇၵႂႃႇႁိူၼ်း ႁႃမႂ်းၵူၼ်းႁိူၼ်းၼႆႉ။ ၸႂ်ႈ မႂ်း ၸဝ်ႈမႂ်း ယႃႇလၢတ်ႈၼေႃႈ။ မိူဝ်းလႄႈ မိူဝ်းလႄႈ ဢၼ်ၼႆႉ မႂ်းႁႅၵ်ႇဝႆႉ။ မိူဝ်းလႄႈ မိူဝ်းလႄႈၼႃႇ။ ၸဝ်ႈမႂ်းၼုမ်ႇၼႃႇ။ ယႃႇလၢတ်ႈၼေႃႈ။ ပဵၼ်လၢႆးသင်ၸိူင်ႉၼႆ။ ထွမ်ႇၵဝ်ဢိတ်းဢဝ်မေႃႈ။ မီးလႆႈဢီႈၼၼ်ႉ။ ဢီႈ ဢီႈသင်ဢႃႈ ဢီႈ ၼႆႉ ဢၼ်ၼႆႉၵေႃႈ ဢမ်ႇႁၢၼ်ႉၸႂ်ဢီႈၼႆႉ။ ဢိူဝ်ႈ ႁၢၼ်ႉၸႂ် ဢမ်ႇႁၢၼ်ႉၸႂ်ၵေႃႈ ၶႂ်ႈယဝ်ႉလႃႈ ႁိုဝ်ၵေႃႈ မႂ်းၵေႃႈ ဢမ်ႇမီးၸူႉမိူၼ်ၵဝ်ၼႃႇ။ ၵမ်းၼႆႉ ၽႂ်ၸႂ်ႉမႂ်းၶႂ်ႈမႃးသမ်ႇမႅၼ်ႈၼႆၵေႃႈ မႂ်းၵေႃႈ သင်ဝႃႈလႆႈၸႂ်ၸိူင်ႉႁိုဝ်ၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ်သေၵမ်းၶႃႈ။